ပိူင်လူင်မၼ်းဢႃႈ ယေႃးၵီႇႁဝ်းၶဝ်။ ၸင်ႇဝႃႈ ႁဝ်းတူၺ်းတူဝ် ႁႂ်ႈတူဝ်ပဵၼ်ပဵၼ်လူႉလူႉၼႆၵေႃႈ ထွမ်ႇတူၺ်းၸွမ်းတူဝ်ဢၼ်ႁဝ်း ၼေႃႈ ႁၢင်ႈၽၢင်တူဝ်ဢၼ်ႁဝ်း မၼ်းၵေႃႈလူႉလႅဝ်လႅၵ်ႈလၢႆႈယူႇသေႇသေႇၼၼ်ႉၼႃႇ။ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇၼႆႉ ႁၢင်ႈၽၢင်ႁဝ်းတူင်ႉဢုၼ်ႇၼိုင် ႁဝ်းလၢတ်ႈၵႂၢမ်းလၢတ်ႈသူပ်းဢုၼ်ႇၸိူင်ႉၼႆ သူပ်းႁဝ်းတူင်ႉဢုၼ်ႇၸိူင်ႉၼႆၵေႃႈ မၼ်းလႅၵ်ႈလၢႆႈယူႇတိၵ်းတိၵ်းၼၼ်ႉၼႃႇ ၼေႃႈ။ တူဝ်ႁဝ်းၵႂႃႇယူႇ ယုၵ်ႉယူႇ ယၢင်ႈယူႇ တမ်းယူႇၸိူင်ႉၼႆ ပႆယူႇၼႆၵေႃႈ ႁၢင်ႈၽၢင်ၼႆႉ မၼ်းလႅၵ်ႈလၢႆႈတိၵ်းတိၵ်း ၼႆႉမၼ်းပဵၼ်ယူႇလူႉတိၵ်းတိၵ်းဢႃႈ။ ပေႃးတူၺ်းႁဝ်းၼင်ႈၼႆလႄႈ ထွမ်ႇတူၺ်းၸွမ်းတူဝ်ဢၼ်ႁဝ်း ၸွမ်းၽိဝ်ၼိူဝ်ႉၽိဝ်ၼင်ဢၼ်ႁဝ်း မၼ်းၵေႃႈ ယုၵ်ႉတြႃးႁဝ်းၵေႃႈ ႁဝ်းတူၺ်းယုၵ်ႉတြႃးၵေႃႈ မၼ်းၵေႃႈလူႉလူႉလႅဝ်လႅဝ်ဢႃႈ။ တူဝ်လႄႈၸႂ် ဢၼ်ႁွင်ႉဝႃႈ ၼၢမ်ႇလႄႈယုၵ်ႉၼႆႉ မၼ်းပဵၼ်မဵဝ်းၵိုၵ်းၵၼ်ဢႃႈ ၽၢတ်ႇၵၼ်လႄႈ ႁဝ်းတူၺ်းတူဝ်ၵေႃႈ ႁဝ်းႁၼ်ပႃးၸႂ် ၼေႃႈ၊ တူၺ်းတူဝ်ၵေႃႈ ႁၼ်ပႃးဝေႇတၼႃႇ၊ တူၺ်းဝေႇတၼႃႇၵေႃႈ ႁၼ်ပႃးတူဝ် ႁၼ်ပႃးၸႂ် ႁၼ်ပႃးသၽေႃးတြႃး သၸ်ႉၸႃႇသီႇဢၼ်ၼႆႉ မၼ်းႁၼ်ႁူမ်ႈၵၼ်ၼၼ်ႉၼႃႇ ၼေႃႈ။ တူၺ်းရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ မၼ်းသွႆႈၵၼ်မူတ်းဢႃႈ။ တူဝ်ႁႂ်ႈမေႃႁၼ်ပဵၼ်လူႉ ပေႃးႁၼ်ပဵၼ်လူႉၼႆ မၼ်းတေၶဝ်ႈၵၼ်ၵႂႃႇမူတ်းဢႃႈ။ ႁဝ်းတူၺ်းတူဝ်ၼႆၵေႃႈ မိူဝ်ႈၸဝ်ႉႁဝ်းတေတူၺ်းတူဝ်ႁဝ်း ႁဝ်းဝႃႈႁဝ်းတူၺ်းတီႈၶီႈမွမ်ႁဝ်းၼႆႉ ဢွၼ်တၢင်းႁဝ်းတူၺ်းဢွင်ႈတီႈမၼ်း မၢႆတွင်း ဢွင်ႈတီႈမၼ်းၼႃႇ ဢေႃႈ တူၺ်းတီႈၶီႈမွမ်ဢၼ်ၼႆႉၼႆၵေႃႈ ဢၼ်ၼၼ်ႉမၼ်းပဵၼ်ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ၸႂ်ႁဝ်းၵႂႃႇၼိမ်ၵႂႃႇပုၼ်ႉၼႆႉ ပေႃးသမ်ႉဢဝ်ၺၢၼ်ႇၸိမ် သတိဢွၼ်ႇၸိမ် မႃးတူၺ်းတီႈၶီႈမွမ်မႃး တူၺ်းႁိုင်မႃးၼႆၵေႃႈ ႁဝ်းတေႁၼ် ဢေႃႈ မၼ်းၵတ်းငဵၼ်းငဵၼ်းဢၼ်ၼႆႉ ၵတ်းငွၼ်းငွၼ်းဢၼ်ၼႆႉ မႆႈဝီႈဝီႈဝီႈဝေႃႈဢၼ်ၼႆႉၼႆၵေႃႈ ႁၼ်မႃးဝေႇတၼႃႇၼၼ်ႉ ပဵၼ်ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၵႂႃႇ။ ဝေႇတၼႃႇၼၼ်ႉၼႆႉ တူၺ်းတိၵ်းတိၵ်း တူၺ်းတိၵ်းတိၵ်း ဢေႃႈ သမ်ႉႁၼ်မႃး ၼိုင်ယွၵ်ႈ ၼိုင်ယဵၵ်ႈ ၶူမ်းလိတ်းၶူမ်းလွတ်ႈဢႃႈ ႁၼ်သၽေႃးတြႃးမၼ်း ၼၼ်ႉပဵၼ်ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၵႂႃႇ။ ၼႃႇ တူၺ်းယုၵ်ႉတြႃးၵေႃႈ ႁႂ်ႈႁၼ်သၽေႃးပဵၼ်လူႉ၊ တူၺ်းၼၢမ်ႇတြႃးၵေႃႈ ႁႂ်ႈႁၼ်သၽေႃးပဵၼ်လူႉ။ ၸႂ်ဢွၼ်ႇမႃးမီးတီႈၶီႈမွမ်ႁဝ်းၼႆႉ ဢေႃႈ ၼႆႉပဵၼ်ၸႂ်ဢွၼ်ႇၵေႃႈႁူႉဢေႃႈ၊ ၸႂ်ႁူႉၼႆႉ ၶိုၼ်းႁၢႆၵႂႃႇယဝ်ႉ၊ ၶိုၼ်းပဵၼ်ၸႂ်ႁူႉမၼ်းၵႅၼ်ႇဢေႃႈ၊ ၶိုၼ်းပဵၼ်ၸႂ်ႁူႉမၼ်းၶူမ်းဢေႃႈ၊ ၶိုၼ်းပဵၼ်ၸႂ်ႁူႉမၼ်းၼဵတ်ႈဢေႃႈ။ ၸႂ်ၼႆႉၵေႃႈ လႅၵ်ႈလၢႆႈၵႂႃႇၼၼ်ႉၼႃႇ။ ၸႂ်ၵေႃႈလႅၵ်ႈလၢႆႈ ဝေႇတၼႃႇဢွၼ်ႇပဵၼ်မႃး မွၼ်ႈယွပ်ႇမွၼ်ႈယႅပ်ႇ ၵႅၼ်ႇၸိတ်ႉၵႅၼ်ႇၸွတ်ႇ ၸိူဝ်းၼႆႉၵေႃႈ မၼ်းၵေႃႈ ဝေႇတၼႃႇၵေႃႈ ႁၼ်ဢၼ်လႅၵ်ႈလၢႆႈ ဢၼ်ၼႆႉဢႃႈ ပိူၼ်ႈၸင်ႇႁွင်ႉဝႃႈ ဝိပတ်ႉသၼႃႇ။ သၽေႃးတြႃးဢွၼ်ႇ ဢၼ်သၢၼ်ၽိၼ်းသၢၼ်ၽွၼ်း ၸိူဝ်းၼႆႉၵေႃႈ မၼ်းၵိုမ်း ၼိုင်ယွၵ်ႈ ၼိုင်ယႅၵ်ႈ ၶူမ်းလိတ်း ၶူမ်းလွတ်ႈ ၼိတ်ႉထိတ်ႉ ၼိတ်ႉထွတ်ႉ မွၼ်ႈယွပ်ႇ မွၼ်ႈယႅပ်ႇ ၸိၸိၸေႃႉၸေႃႉ ဢွၼ်ႇၼႆႉ ဢၼ်ၼႆႉပဵၼ်သၽေႃးတြႃး ထမ်ႇမႃႇၼုပတ်ႉသၼႃႇၵေႃႈ လူဝ်ႇလႆႈႁၼ် ပဵၼ်လူႉမၼ်းၼၼ်ႉၼႃႇ။